ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ မျၢတ်ႈတင်းလၢႆၶႃႈ မႂ်ႇသုင်ၶႃႈ။ ပေႃးဝႃႈ တိၼ်မိုဝ်းႁဝ်းၶႃႈ ၵူဝ်ႉၵိူၵ်ႇဝႃႈၼႆ ႁဝ်းၶႃႈလႆႈသုၵ်းၶႃႈၼေႃႈ။ ၼင်ႇႁိုဝ် ဢၼ်ၵူဝ်ႉဢၼ်ၵိူၵ်ႇၼၼ်ႉ ပေႃးတေမူတ်းၵႂႃႇ ၵဵင်ႈၵႂႃႇၼၼ်ႉ တၵ်းလႆႈသုၵ်း တၵ်းလႆႈသၢႆယူႇၶႃႈဢေႃႈ။ ၵေႃႉဢၼ်သုၵ်းတိၼ်သုၵ်းမိုဝ်းၼၼ်ႉ တိၼ်မိုဝ်းမၼ်း တၵ်းမူတ်းၸၢင်ႇၶၢဝ်သႂ်ၶႃႈဢေႃႈ။ ၵေႃႉဢၼ်သုၵ်းတူဝ်သုၵ်းၶိင်းၼၼ်ႉၵေႃႈ တူဝ်ၶိင်းမၼ်း တၵ်းမူတ်းၸၢင်ႇၶၢဝ်သႂ်ယူႇၶႃႈဢေႃႈ။ တိၼ်မိုဝ်းဢၼ်ပဵၼ်ဢုင်ႇၼႆႉ တေလႆႈဢဝ်ၼမ်ႉသေလႄႈ သုၵ်းယူႇၶႃႈ။ ၼမ်ႉၼႆႉ ႁဵတ်းႁႂ်ႈဢၼ်ၵူဝ်ႉဢၼ်ၵိူၵ်ႇ ဢၼ်ၸပ်းတိၼ်ၸပ်းမိုဝ်း ၸပ်းတူဝ်ၸပ်းၶိင်း မူတ်းၵဵင်ႈလႄႈ ႁႂ်ႈလႆႈမူတ်းသႂ်မႃးယူႇၶႃႈဢေႃႈ။ ႁဝ်းၶႃႈ ယၢမ်ႈႁူႉယၢမ်ႈႁၼ်ၶႃႈၼေႃႈ။ ပေႃးဝႃႈ တိၼ်မိုဝ်းၵူဝ်ႉၵိူၵ်ႇၸွမ်းၼမ်ႉမၼ်းမႃးၼႆၶႃႈၼႃႇ သမ်ႉတေလႆႈဢဝ်သင်သုၵ်း။ တိၼ်မိုဝ်းဢၼ်ၵူဝ်ႉၵိူၵ်ႇတင်းၼမ်ႉမၼ်းၼၼ်ႉၸိုင် ဢဝ်ၼမ်ႉသုၵ်းလၢႆလၢႆ ဢမ်ႇမူတ်းဢမ်ႇၵဵင်ႈၶႃႈ။ ၼမ်ႉၼႆႉ ဢမ်ႇပႄႉၼမ်ႉမၼ်း။ ၼမ်ႉမၼ်းၼႆႉ မၼ်းမိုၼ်ႈၶႃႈ၊ မၼ်းပဵၼ်ထၢတ်ႈၶႃႈ။ ထၢတ်ႈၼမ်ႉမၼ်း ဢၼ်ၸပ်းတိၼ်ၸပ်းမိုဝ်းၼႆႉ ဢဝ်ၼမ်ႉသုၵ်းလၢႆလၢႆ မၼ်းဢမ်ႇမူတ်းဢမ်ႇၵဵင်ႈလႆႈ။ ႁဝ်းၶႃႈ တေလႆႈသုင်ႇ တေလႆႈတိုဝ်း သပ်းပျႃႇသေလႄႈ သုၵ်း ၸင်ႇတေႁဵတ်းႁႂ်ႈၼမ်ႉမၼ်းမူတ်းၵဵင်ႈယူႇဢေႃႈ။ သပ်းပျႃႇၼႆႉ ပဵၼ်ထၢတ်ႈဢၼ်ပႄႉၼမ်ႉမၼ်းၶႃႈၼေႃႈ။ သပ်းပျႃႇၼႆႉ ႁဵတ်းႁႂ်ႈၼမ်ႉမၼ်းမူတ်းၵဵင်ႈယူႇၶႃႈဢေႃႈ။ ၵွပ်ႈၼႆ ၸင်ႇဝႃႈ ပေႃးတိၼ်မိုဝ်းတူဝ်ၶိင်း ၵူဝ်ႉၵိူၵ်ႇၸွမ်းၼမ်ႉမၼ်းဝႃႈၼႆ လႆႈဢဝ်ၼမ်ႉသပ်းပျႃႇသုၵ်း ၸင်ႇတေမူတ်းၵဵင်ႈယူႇၶႃႈ။ ပီႈၼွင်ႉၶဝ် ၸူဝ်ႈတႃႇသၢၵ်ႈၵူၼ်းၼႆႉၵေႃႈ ၸၢင်ႈမေႃၵူဝ်ႉၵိူၵ်ႇယူႇၶႃႈၼေႃႈ။ ၸူဝ်ႈတႃႇသၢၵ်ႈၵူၼ်းႁဝ်းၶႃႈၼႆႉ ၵူဝ်ႉၵိူၵ်ႇၸွမ်း ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ၸိူဝ်းၼၼ်ႉၶႃႈဢေႃႈ။ ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈၼၼ်ႉ ပေႃးႁဝ်းၶႃႈလႆႈႁဵတ်းဝႃႈၼႆ ပဵၼ်တၢင်းဢၼ်ႁဵတ်းႁႂ်ႈ ၸႂ်ဝိၺိၺ်ႇႁဝ်းၶႃႈ ၵူဝ်ႉၵိူၵ်ႇၶႃႈယဝ်ႉဢေႃႈ။ မိူၼ်ၸိူင်ႉၼင်ႇ တူဝ်ၶိင်းၶၼ်ႇထႃႇ မေႃၵူဝ်ႉၵိူၵ်ႇၼၼ်ႉ ၸႂ်ဝိၺိၺ်ႇၼႆႉၵေႃႈ မေႃၵူဝ်ႉၵိူၵ်ႇၼင်ႇၵဝ်ႇၶႃႈ။ ပေႃးဝႃႈ ၸႂ်ဝိၺိၺ်ႇႁဝ်းၶႃႈ ၵူဝ်ႉၵိူၵ်ႇၸွမ်း ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ဝႃႈၼႆၸိုင် ၼင်ႇႁိုဝ် ၸႂ်ဝိၺိၺ်ႇႁဝ်းၶႃႈ တေၶိုၼ်းမူတ်းသႂ်ၼၼ်ႉ တေလႆႈႁဵတ်းႁိုဝ်၊ တေလႆႈဢဝ်ဢီႈသင်သုၵ်းၶႃႈလႃႇ။ ဢဝ်ၼမ်ႉသုၵ်း တေလႆႈဢမ်ႇလႆႈ၊ ဢဝ်ၼမ်ႉသပ်းပျႃႇ သုၵ်းသၢႆ တေလႆႈဢမ်ႇလႆႈ။ ဢမ်ႇလႆႈၶႃႈ ပီႈၼွင်ႉၶဝ်။ ၼမ်ႉသပ်းပျႃႇ သုၵ်းသၢႆ တူဝ်ၶိင်းၶၼ်ႇထႃႇ တိၼ်မိုဝ်း ႁႂ်ႈလႆႈမူတ်းသႂ်လႆႈယူႇၶႃႈဢေႃႈ။ ၵူၺ်းၵႃႈ ၼမ်ႉသပ်းပျႃႇၼႆႉ ဢမ်ႇၸၢင်ႈသုၵ်းသၢႆႁႂ်ႈ ႁူဝ်ၸႂ်ႁဝ်းၶႃႈ ၽိူၵ်ႇၶၢဝ်လႆႈၶႃႈ ပီႈၼွင်ႉၶဝ်။ ပေႃးၼႆ တေဢဝ်သင်သုၵ်းသၢႆလႃႇ။ ၼင်ႇႁိုဝ် ၸႂ်ဝိၺိၺ်ႇႁဝ်းၶႃႈ ဢၼ်ၵူဝ်ႉၵိူၵ်ႇတင်း ဢၼ်ႁၢႆႉဢၼ်မိူၵ်ႈ ဢၼ်ဢမ်ႇလီဢမ်ႇငၢမ်း ဝူတ်ႈဢပျတ်ႈၸိူဝ်းၼၼ်ႉ ပေႃးၽတ်းတူၺ်းၵၼ် ၼႂ်းၵျၢမ်းပျႃႇတိၵ်ႈ မၢႆ 7 ၶေႃႈ 13 တေႃႇ 14 ၼၼ်ႉ ႁဝ်းၶႃႈလႆႈႁၼ် မီးဝႆႉဝႃႈ ၶဝ်ၸိူဝ်းဢၼ်ၼုင်ႈ ၶူဝ်းၼုင်ႈဢၼ်ၽိူၵ်ႇဢၼ်ၶၢဝ်ၼၼ်ႉ ပဵၼ်ၽူႈလႂ်၊ ၶဝ်လုၵ်ႉသေၵႃႈတီႈလႂ်မႃး။ မိူဝ်ႈဝႃႈၼႆၼၼ်ႉ မၼ်းၸဝ်ႈၵေႃႈလၢတ်ႈဝႃႈ ၶဝ်ၸိူဝ်းၼႆႉ ပဵၼ်ၶဝ်ၸိူဝ်းဢၼ်ဢွၵ်ႇသေၵႃႈၼႂ်းတုၵ်ႉၶတၢင်းၽၢၼ်မႃးလႄႈ ဢဝ်ၶူဝ်းၼုင်ႈတူဝ်ၸဝ်ႈၵဝ်ႇ သၢႆလွႆးၵႃႈၼႂ်းလိူတ်ႈသူဝ်းဢွၼ်ႇ ႁႂ်ႈၽိူၵ်ႇလီၶၢဝ်လီၼၼ်ႉယဝ်ႉ ဝႃႈၼႆဢေႃႈ။ ၶဝ်ၸိူဝ်းၼႆႉ ပဵၼ်ၶဝ်ၸိူဝ်းဢၼ်ဢွၵ်ႇသေၵႃႈၼႂ်းတုၵ်ႉၶတၢင်းၽၢၼ်မႃး၊ ပဵၼ်ၶဝ်ၸိူဝ်းဢၼ်ဢဝ်ၶူဝ်းၼုင်ႈတူဝ်ၸဝ်ႈၵဝ်ႇ သၢႆလွႆးၵႃႈၼႂ်းလိူတ်ႈသူဝ်းဢွၼ်ႇ ႁႂ်ႈၽိူၵ်ႇလီၶၢဝ်လီၼၼ်ႉဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်လၢတ်ႈၼႄႁဝ်းၶႃႈ လွင်ႈဢၼ်ဝႃႈ ၼင်ႇႁိုဝ် ၸႂ်ၶွၼ်ဝိၺိၺ်ႇႁဝ်းၶႃႈ ၵူဝ်ႉၵိူၵ်ႇတင်း ဝူတ်ႈဢပျတ်ႈၼၼ်ႉ တၵ်းၶိုၼ်းၽိူၵ်ႇၶၢဝ်မႃးလႆႈၼၼ်ႉၸိုင် တၵ်းလႆႈဢဝ်လိူတ်ႈသေလႄႈ သုၵ်းသၢႆ ဝႃႈၼႆၶႃႈၼေႃႈ။ ပေႃးဢဝ်တင်းလိူတ်ႈသုၵ်းသၢႆၸင်ႇ ၸၢင်ႈႁဵတ်းႁႂ်ႈ ၸႂ်ဝိၺိၺ်ႇဢၼ်ၵူဝ်ႉၵိူၵ်ႇ ၶိုၼ်းမူတ်းၸၢင်ႇလႄႈ ၽိူၵ်ႇလီၶၢဝ်လီမႃးလႆႈၶႃႈ ပီႈၼွင်ႉၶဝ်။ ပေႃးဝႃႈၸိူင်ႉၼႆ ပီႈၼွင်ႉႁဝ်းၶႃႈတေဝႃႈ တေၵႂႃႇဢဝ်လိူတ်ႈၵႃႈတီႈလႂ်မႃး၊ တေလႆႈဢဝ်လိူတ်ႈဢီႈသင်လႄႈသုၵ်းသၢႆ၊ တေလႆႈႁဵတ်းႁိုဝ်သုၵ်းသၢႆ ႁဵတ်းႁႂ်ႈတၢင်းၵူဝ်ႉတၢင်းၵိူၵ်ႇ ဝူတ်ႈဢပျတ်ႈ ၼႂ်းၸႂ်ဝိၺိၺ်ႇ ႁႂ်ႈလႆႈမူတ်းၵဵင်ႈလႄႈ ၽိူၵ်ႇၶၢဝ်ၶိုၼ်း ဝႃႈၼႆယူႇၶႃႈၼေႃႈ။ ပီႈၼွင်ႉၶဝ် ၸဝ်ႈႁဝ်းၶႃႈ ၸဝ်ႈယေႇသု မၼ်းၸဝ်ႈၸႂ်ႉမႃးမိူင်းၵူၼ်းႁဝ်းၶႃႈလႄႈ မၼ်းၸဝ်ႈမႃးၶၢမ်ႇတၢင်တူဝ်သူၸဝ်ႈႁဝ်းၶႃႈၵႂႃႇၶႃႈယဝ်ႉ။ မၼ်းၸဝ်ႈမႃးၶၢမ်ႇတၢႆတၢင်တူဝ်သူၸဝ်ႈႁဝ်းၶႃႈၵႂႃႇၶႃႈယဝ်ႉ။ ၵွပ်ႈပိူဝ်ႈဝူတ်ႈဢပျတ်ႈတၢင်းႁၢႆႉတၢင်းမိူၵ်ႈၵူၼ်းႁဝ်းၶႃႈၼၼ်ႉ ၵူၼ်းႁဝ်းၶႃႈၼႆႉ တေလႆႈၶၢမ်ႇတၢမ်ႇၵူႈၵေႃႉၵူႈၵူၼ်း၊ ၵူၼ်းႁဝ်းၶႃႈၼႆႉ တေလႆႈတၢႆၵူႈၵေႃႉၵူႈၵူၼ်း၊ ၵူၼ်းႁဝ်းၶႃႈၼႆႉ တေလႆႈတူၵ်းမိူင်းငရၢႆးၵူႈၵေႃႉၵူႈၵူၼ်း။ ၵူၺ်းၵႃႈ ၸဝ်ႈယေႇသု မၼ်းၸဝ်ႈၸႂ်ႉမႃးမိူင်းၵူၼ်းလႄႈ မၼ်းၸဝ်ႈမႃးၶၢမ်ႇတၢင်တူဝ်ႁဝ်းၶႃႈ၊ မၼ်းၸဝ်ႈမႃးတၢႆတၢင်တူဝ်ႁဝ်းၶႃႈ၊ မၼ်းၸဝ်ႈသွၼ်းလေႃႇလိူတ်ႈမၼ်းၸဝ်ႈ ပုၼ်ႈသူၸဝ်ႈႁဝ်းၶႃႈ ၼင်ႇႁိုဝ်တေႁဵတ်းႁႂ်ႈႁဝ်းၶႃႈ လွတ်ႈဝူတ်ႈဢပျတ်ႈတၢမ်ႇတၢင်းတၢႆမိူင်းငရၢႆးလႄႈ ၶတ်းယဵၼ်ၶျၢမ်းသႃႇၼၼ်ႉၵူၺ်းၶႃႈယဝ်ႉဢေႃႈ။ ၽြႃးပဵၼ်ၸဝ်ႈဝႃႈ လိူတ်ႈၸဝ်ႈယေႇသု ဢၼ်သွၼ်းလေႃႇၵႂႃႇ ၵႃႈၼိူဝ်သဝ်လၵ်းဝႃးမိုဝ်း မိူဝ်ႈမၼ်းၸဝ်ႈၶၢမ်ႇတၢင်းတၢႆၼၼ်ႉ ပဵၼ်တၢင်းဢၼ်သုၵ်းသၢႆ ႁဵတ်းႁႂ်ႈဝူတ်ႈဢပျတ်ႈၵူၼ်းတင်းသဵင်ႈတင်းမူတ်း ႁၢႆမူတ်းလႄႈ ၽိူၵ်ႇလီၶၢဝ်လီမႃးဢေႃႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆ ၸင်ႇဝႃႈ လိူတ်ႈမျၢတ်ႈၸဝ်ႈယေႇသု ဢၼ်သွၼ်းလေႃႇၵႂႃႇ ပုၼ်ႈသူၸဝ်ႈႁဝ်းၶႃႈ ၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉ ပဵၼ်တၢင်းဢၼ်သုၵ်ႉသၢႆ ဝူတ်ႈဢပျတ်ႈၵူၼ်းႁဝ်းၶႃႈ ႁႂ်ႈလႆႈမူတ်းၵဵင်ႇလႄႈ ႁႂ်ႈၶွၼ်ဝိၺိၺ်ႇႁဝ်းၶႃႈ ၽိူၵ်ႇလီၶၢဝ်လီမႃးၶႃႈဢေႃႈ ဝႃႈၼႆၶႃႈ။ ၼႆႉပဵၼ်တၢင်းဢၼ်ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈတၢင်းၽိတ်းၵူၼ်းႁဝ်းၶႃႈ တင်းသဵင်ႈတင်းမူတ်းၵူၺ်းၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ႁဝ်းၶႃႈၸိူဝ်းပဵၼ်ၵူၼ်းၼႆႉ ၸၢတ်ႈၸဵမ်ၵိူတ်ႇပဵၼ်ၵူၼ်းမႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ႁဝ်းၶႃႈယၢမ်ႈမေႃတၢၼ်ႇမေႃလၢတ်ႈ ဢၼ်ဢမ်ႇလီဢမ်ႇငၢမ်းလႄႈ မီးမႃးဝူတ်ႈဢပျတ်ႈ ႁင်းၽႂ်ႁင်းမၼ်းယူႇၶႃႈၼေႃႈ။ ၸၢတ်ႈၸဵမ်မိူဝ်ႈၵိူတ်ႇပဵၼ်ၵူၼ်းမႃး တေႃႇထိုင်ဝၼ်းမိူဝ်ႈလဵဝ်ၼႆႉ ၵွပ်ႈပိူဝ်ႈမိုဝ်းႁဝ်းၶႃႈလႄႈ ၵွပ်ႈပိူဝ်ႈတူဝ်ႁိင်းၶၼ်ႇထႃႇႁဝ်းၶႃႈလႄႈ ႁဝ်းၶႃႈၼႆႉ လႆႈၽိတ်းလႆႈပိူင်ႈမႃး တြႃးတေႃႇမျၢတ်ႈၽြႃးပဵၼ်ၸဝ်ႈလႄႈ မီးမႃးဝူတ်ႈဢပျတ်ႈ ႁင်းၽႂ်ႁင်းမၼ်းယူႇၶႃႈၼေႃႈ။ ၵွပ်ႈပိူဝ်ႈၸႂ်မၼ်းၼေႃႈ ဢၼ်မေႃၶႆႈၸႂ်ၸိၵ်းၵူးၸႅမ်ပွင် ဢၼ်ဢမ်ႇလီဢမ်ႇငၢမ်း ဢၼ်ဢမ်ႇထုၵ်ႇဢမ်ႇမႅၼ်ႈ ဢၼ်ၵူဝ်ဢၼ်ၵိူၵ်ႇ ဢၼ်ပဵၼ်ဝူတ်ႈဢပျတ်ႈလႄႈ ဢဝ်တင်းၸႂ်သေ လႆႈၽိတ်းလႆႈပိူင်ႈမႃး မီးမႃးဝူတ်ႈဢပျတ်ႈ ႁင်းၽႂ်ႁင်းမၼ်း တမ်ႈတႄႉတႄႉၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈသူပ်းလိၼ်ႉတိၼ်မိုဝ်း မၼေႃးႁူဝ်ၸႂ် ဢၼ်လႆႈႁဵတ်းၽိတ်းပူၼ်ႉလိူဝ်မႃး ဝူတ်ႈဢပျတ်ႈၸိူဝ်းၼၼ်ႉ ၼင်ႇႁိုဝ်တေႁၢႆတေမူတ်းတေၵဵင်ႇၵႂႃႇ တင်းသဵင်ႈတင်းမူတ်းၼၼ်ႉ တေလႆႈဢဝ်လိူတ်ႈမျၢတ်ႈၸဝ်ႈယေႇသုလႄႈ သုၵ်ႉသၢႆ ၸင်ႇတေမူတ်းၵဵင်ႇလႆႈယူႇၶႃႈ ပီႈၼွင်ႉၶဝ်ဢိူၺ်း။ ၵေႃႉဢၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသု ၵေႃႉဢၼ်ႁပ်ႉဢဝ်လွင်ႈတၢင်းဢၼ်ၸဝ်ႈယေႇသု ၶၢမ်ႇတၢင်းတၢႆပုၼ်ႈသူၸဝ်ႈႁဝ်းၶႃႈၼၼ်ႉၸိုင် မိူၼ်ၸိူင်ႉၼႆ လႆႈၶၢမ်ႇတၢင်းဢၼ် ဢဝ်လိူတ်ႈၸဝ်ႈယေႇသုလႄႈ သုၵ်ႉသၢႆပႅတ်ႈ ႁႂ်ႈတၢင်းၵူဝ်တၢင်းၵိူၵ်ႇ ဝူတ်ႈဢပျတ်ႈ ဢၼ်မီးၼႂ်းၸူဝ်ႈတႃႇသၢၵ်ႈဝိၺိၺ်ႇႁဝ်းၶႃႈၼၼ်ႉ မူတ်းၵဵင်ႇၵႂႃႇလႄႈ ၽိူၵ်ႇလီၶၢဝ်လီမႃးၶႃႈ ပီႈၼွင်ႉၶဝ်ဢိူၺ်း။ ဝၼ်းမိူဝ်ႈၼႆႉ ပေႃးဝႃႈႁဝ်းၶႃႈႁူႉ ႁဝ်းၶႃႈယိုၼ် ၸႂ်ၶွၼ်ဝိၺိၺ်ႇႁဝ်းၶႃႈၼႆႉ မီးဝႆႉတဵမ်ဝႆႉတင်းဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈ ဢၼ်ၵူဝ်ဢၼ်ၵိူၵ်ႇ ဢၼ်ပဵၼ်ဝူတ်ႈဢပျတ်ႈ ၼမ်ၼႃႇတႄႉတႄႉဢေႃႈ။ ၼင်ႇႁိုဝ်ၸႂ်ဝိၺိၺ်ႇႁဝ်းၶႃႈ ပေႃးတေမူတ်းသႂ်မႃးၼၼ်ႉၸိုင် ႁဝ်းၶႃႈဢွၼ်ၵၼ် ႁပ်ႉဢဝ်ၽြႃးၸဝ်ႈယေႇသု ဢၼ်ႁၵ်ႉဢီးလူႁဝ်းၶႃႈလႄႈ ၶၢမ်ႇတၢင်းတၢႆပုၼ်ႈႁဝ်းၶႃႈၵႂႃႇ ၵႃႈၼိူဝ်သဝ်လၵ်းဝႃးမိုဝ်း ဢၼ်သွၼ်းလေႃႇလိူတ်ႈပႅတ်ႈမၼ်းၸဝ်ႈ ပုၼ်ႈႁဝ်းၶႃႈၵႂႃႇ ၵႃႈၼိူဝ်သဝ်လၵ်းဝႃးမိုဝ်းၼၼ်ႉသေၵမ်းၶႃႈ။ ၵေႃႉဢၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုၼၼ်ႉ လႆႈၶၢမ်ႇတၢင်းဢၼ်လိူတ်ႈမျၢတ်ႈၽြႃးၸဝ်ႈယေႇသု သုၵ်ႉသၢႆပႅတ်ႈလႄႈ ႁႂ်ႈၸႂ်ဝိၺိၺ်ႇႁဝ်းၶႃႈ မူတ်းၵဵင်ႇ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၵေႃႉဢၼ်လႆႈၶၢမ်ႇတၢင်းဢၼ်လိူတ်ႈမျၢတ်ႈသုၵ်ႉသၢႆလႄႈ မူတ်းၵဵင်ႇၼၼ်ႉ တေလႆႈၶဝ်ႈၸမ်ၸႃး ယူႇသဝ်းၵႃႈၼႂ်းမိူင်းၵၢင်ႁၢဝ်ၽြႃးပဵၼ်ၸဝ်ႈယူႇၶႃႈ။ သမ်ႇမႃႇၵျၢမ်းလိၵ်ႈဢၼ်ႁဝ်းၶႃႈလႆႈထွမ်ႇလႆႈငိၼ်းၵႂႃႇဢၼ်ဝႃႈ ၶဝ်ၸိူဝ်းဢၼ်ၼုင်ႈၶူဝ်းဢၼ်ၽိူၵ်ႇဢၼ်ၶၢဝ် ပဵၼ်ၽူႈလႂ် လုၵ်ႉၵႃႈတီႈလႂ်မႃး ဢၼ်ဝႃႈၼၼ်ႉ ပဵၼ်ၶဝ်ၸိူဝ်းဢၼ်ၼုင်ႈၶူဝ်းဢၼ်ၽိူၵ်ႇဢၼ်ၶၢဝ် ဢၼ်မူတ်းၸၢင်ႇ ဢၼ်ယူႇဝႆႉၵႃႈၼႂ်းမိူင်းၽုင်ၵၢင်ႁၢဝ်ၸိူဝ်းၼၼ်ႉယူႇၶႃႈဢေႃႈ။ ၶဝ်ၸိူဝ်းၼၼ်ႉ ပဵၼ်ၶဝ်ၸိူဝ်းဢၼ်လႆႈၶၢမ်ႇတၢင်းဢၼ် ဢဝ်လိူတ်ႈမျၢတ်ႈၸဝ်ႈယေႇသုလႄႈ သုၵ်ႉသၢႆမူတ်းၵဵင်ႇ ၽိူၵ်ႇလီၶၢဝ်လီသေယဝ်ႉ ပဵၼ်ၶဝ်ၸိူဝ်းဢၼ်ၸမ်ၸႃးယူႇသဝ်းယူႇၵႃႈၼႂ်းၽုင်မိူင်းၵၢင်ႁၢဝ်ၽြႃးပဵၼ်ၸဝ်ႈၸိူဝ်းၼၼ်ႉၵူၺ်းၶႃႈ ပီႈၼွင်ႉၶဝ်ဢိူၺ်း။ ၼင်ႇႁိုဝ်ႁဝ်းၶႃႈတေလႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ တၵ်းလႆႈၸမ်ၸႃးယူႇသဝ်းၵႃႈၼႂ်းမိူင်းၵၢင်ႁၢဝ်ၼၼ်ႉၸိုင် ႁဝ်းၶႃႈတေလႆႈပဵၼ်ၵေႃႉဢၼ်လႆႈၶၢမ်ႇတၢင်းဢၼ်လိူတ်ႈမျၢတ်ႈၸဝ်ႈယေႇသု သုၵ်ႉသၢႆလႄႈ ပဵၼ်ၶဝ်ၸိူဝ်းဢၼ်မီးၸႂ်ဝိၺိၺ်ႇမူတ်းၸၢင်ႇ ၽိူၵ်ႇလီၶၢဝ်လီၼၼ်ႉၵူၺ်းၶႃႈ ပီႈၼွင်ႉၶဝ်။ ဝၼ်းမိူဝ်ႈၼႆႉ ႁႂ်ႈလႆႈၽိတ်ႈပၢင်းပီႈၼွင်ႉတႆးၽူႈႁၼ်ႁဝ်းၶႃႈၵူႈၵေႃႉ ဢွၼ်ၵၼ်ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုသေၵမ်း၊ ဢွၼ်ၵၼ်ယုမ်ႇလွင်ႈဢၼ်ဝႃႈ ၽြႃးၸဝ်ႈယေႇသု ၶၢမ်ႇတၢင်းတၢႆပုၼ်ႈဝူတ်ႈဢပျတ်ႈသူၸဝ်ႈႁဝ်းၶႃႈၵႂႃႇၶႃႈယဝ်ႉ။ ႁဝ်းၶႃႈတေဢမ်ႇလႆႈၶၢမ်ႇၶႃႈယဝ်ႉ။ ဢွၼ်ၵၼ်ယုမ်ႇလွင်ႈဢၼ်ဝႃႈ ၸဝ်ႈယေႇသုမၼ်းၸဝ်ႈ သွၼ်းလေႃႇလိူတ်ႈပႅတ်ႈမၼ်းၸဝ်ႈ ပုၼ်ႈတႃႇတေလႆႈသုၵ်ႉသၢႆဝူတ်ႈဢပျတ်ႈဢၼ်ၵူဝ်ဢၼ်ၵိူၵ်ႇႁဝ်းၶႃႈလႄႈ ႁဵတ်းႁႂ်ႈႁဝ်းၶႃႈမူတ်းၸၢင်ႇၶၢဝ်သႂ်ၶႃႈယဝ်ႉ။ ႁဝ်းၶႃႈၸိူဝ်းၼႆႉ လႆႈပဵၼ်ၵေႃႉဢၼ်မူတ်းၸၢင်ႇၶၢဝ်သႂ် ၽိူၵ်ႇလီၶၢဝ်လီ ၸွမ်းလူၺ်ႈလိူတ်ႈမျၢတ်ႈၸဝ်ႈယေႇသု ဢၼ်သုၵ်ႉသၢႆပၼ်ႁဝ်းၶႃႈၼၼ်ႉၶႃႈယဝ်ႉ ပီႈၼွင်ႉၶဝ်။ ပေႃးႁဵတ်းၽိတ်းမႅၼ်ႈ ဝူတ်ႈတုၸရိူၵ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်းၼၼ်ႉ တေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ၸီႇယၢင်ႇပၼ်တၢမ်ႇၶႃႈ။ ၼင်ႇႁိုဝ်တေဢမ်ႇလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ၸီႇယၢင်ႇပၼ်တၢမ်ႇၼၼ်ႉၸိုင် တေလႆႈႁဵတ်းၸိူင်ႉႁိုဝ်။ ၵၢပ်ႈမိူဝ်ႈၵွၼ်ႇ မိူဝ်ႈၸဝ်ႈယေႇသုၶရိၸ်ႈ ဢမ်ႇပႆႇၸႂႃးလူင်းမႃးမိူင်းၵူၼ်း ဢမ်ႇပႆႇၶၢမ်ႇတၢႆပုၼ်ႈၵူၼ်းႁဝ်းၶႃႈၼၼ်ႉ ၵူၼ်းႁဝ်းၶႃႈ ၽႂ်ၽႂ်သေဢမ်ႇဝႃႈ ပေႃးဝႃႈႁဵတ်းၽိတ်းမႅၼ်ႈ ဝူတ်ႈဢပျတ်ႈယဝ်ႉ ဝႃႈၼႆၸိုင် တေလႆႈၶၢမ်ႇတၢင်းဢၼ်ၸႅတ်ႈသေ ၸီႇယၢင်ႇပၼ်တၢမ်ႇတႄႉတႄႉဝႃႈဝႃႈယူႇၶႃႈ။ ၸွမ်းၼင်ႇတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈၼၼ်ႉ တေလႆႈၶၢမ်ႇ။ ၵူၺ်းၵႃႈ ၼင်ႇႁိုဝ်တေဢမ်ႇလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈပၼ်တၢမ်ႇ၊ ၼင်ႇႁိုဝ်တေလႆႈတၢင်းဢၼ်ၽြႃးပဵၼ်ၸဝ်ႈပွႆႇလွတ်ႈပၼ် ၶၢင်းပၼ်ဝူတ်ႈဢပျတ်ႈၼၼ်ႉ ၵူၼ်းၵၢပ်ႈမိူဝ်ႈၵွၼ်ႇ ၶဝ်လႆႈဢဝ်တူဝ်သတ်းတူဝ်တိရိတ်ႉသၢၼ်ႇ သေၸိူဝ်ႉသေမဵဝ်း သေတူဝ်တူဝ်သေလႄႈ ဢဝ်တင်းတူဝ် ဢဝ်တင်းလိူတ်ႈတူဝ်သတ်းတူဝ်တိရိတ်ႉသၢၼ်ႇၼၼ်ႉ ပုၵ်ႉၸေႃႇၵၼ်ႇတေႃးပၼ်ၽြႃးပဵၼ်ၸဝ်ႈယူႇဢေႃႈ။ ၵွပ်ႈပိူဝ်ႈတၢင်းဢၼ်ပုၵ်ႉၸေႃႇ ဢၼ်ပဵၼ်တူဝ်သတ်းတူဝ်တိရိတ်ႉသၢၼ်ႇ ဢၼ်ႁွင်ႉဝႃႈတူဝ်ယိတ်ႉၼၼ်ႉ ၽြႃးပဵၼ်ၸဝ်ႈႁပ်ႉဢဝ်လႄႈ ပွႆႇဝၢင်းၶၢင်းပၼ် ဝူတ်ႈဢပျတ်ႈတၢင်းၽိတ်းၶဝ်ယူႇဢေႃႈ။ ဢမ်ႇပၼ်တၢမ်ႇၶဝ်ၶႃႈယဝ်ႉ။ ၵွပ်ႈၼႆလႄႈ ၵူၼ်းၵူႈၵေႃႉ ၽႂ်ၽႂ်သေဢမ်ႇဝႃႈ မိူဝ်ႈလႂ်သေဢမ်ႇဝႃႈ ပေႃးလႆႈၽိတ်းပိူင် ႁဵတ်းမႃးဝူတ်ႈဢပျတ်ႈ ဝႃႈၼႆၸိုင် လႆႈတွင်းပၢၼ်ႇၽြႃးပဵၼ်ၸဝ်ႈယဝ်ႉ။ လႆႈဢဝ်တူဝ်သတ်းတူဝ်တိရိတ်ႉသၢၼ်ႇ ဢဝ်ၼိူဝ်ႉဢဝ်လိူတ်ႈမၼ်းသေလႄႈ ပုၵ်ႈၸေႃႇၵၼ်ႇတေႃးပၼ်ၽြႃးပဵၼ်ၸဝ်ႈၶႃႈဢေႃႈ။ ၵူၺ်းၵႃႈ မိူဝ်ႈၸဝ်ႈယေႇသုၶရိၸ်ႈ မၼ်းၸဝ်ႈၸႂႃႇလူင်းမႃးမိူင်းၵူၼ်းသေလႄႈ မၼ်းၸဝ်ႈမႃးၶၢမ်ႇတၢႆပုၼ်ႈႁဝ်းၶႃႈၼၼ်ႉ ပဵၼ်ဢၼ်လီဢၢမ်းၼႃႇတႄႉ။ ၸဝ်ႈယေႇသု မၼ်းၸဝ်ႈၸႂႃႇလူင်းမႃး ႁႂ်ႈလႆႈမႃးၶၢမ်ႇတၢင်တူဝ်သူၸဝ်ႈႁဝ်းၶႃႈ ဢၼ်ပဵၼ်ၵူၼ်းဢၼ်ႁဵတ်းၽိတ်းမႅၼ်ႈ ဝူတ်ႈဢပျတ်ႈတူႉသေလိူၵ်ႈၸိူဝ်းၼၼ်ႉၶႃႈ။ ၸဝ်ႈယေႇသု မၼ်းၸဝ်ႈဢဝ်တူဝ်မၼ်းၸဝ်ႈ ဢဝ်လိူတ်ႈမၼ်းၸဝ်ႈ ႁႂ်ႈလႆႈပဵၼ်တၢင်းဢၼ်ပုၵ်ႈၸေႃႇပၼ်ၽြႃးပဵၼ်ၸဝ်ႈ ႁႂ်ႈၽြႃးပဵၼ်ၸဝ်ႈႁပ်ႉဢဝ်လႄႈ ပွႆႇဝၢင်းၶၢင်းပၼ်ဝူတ်ႈဢပျတ်ႈၵူၼ်းႁဝ်းၶႃႈယူႇယဝ်ႉဢေႃႈ။ ၸဝ်ႈယေႇသု မၼ်းၸဝ်ႈၶၢမ်ႇတၢႆပုၼ်ႈၵူၼ်းႁဝ်းၶႃႈ ၵႃႈၼိူဝ်သဝ်လၵ်းဝႃးမိုဝ်း သွၼ်းလေႃႇလိူတ်ႈမၼ်းၸဝ်ႈ ပုၼ်ႈၵူၼ်းႁဝ်းၶႃႈ ပုၼ်ႈဝူတ်ႈဢပျတ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈယဝ်ႉ။ ၵွပ်ႈပိူဝ်ႈတူဝ်ၸဝ်ႈယေႇသု လိူတ်ႈၸဝ်ႈယေႇသု ဢၼ်ၶၢမ်ႇၸုၼ်ႉပုၼ်ႈႁဝ်းၶႃႈ ႁႂ်ႈလႆႈပဵၼ်တၢင်းဢၼ်ပုၵ်ႈၸေႃႇၵၼ်ႇတေႃးပၼ်ၽြႃးပဵၼ်ၸဝ်ႈၼၼ်ႉ ၵူၼ်းႁဝ်းၶႃႈၼႆႉ လႆႈႁပ်ႉၶၢမ်ႇဢဝ် သုၵျေးၸူးမင်ႇၵလႃႇ တီႈၽြႃးၸဝ်ႈယေႇသု ၵွပ်ႈပိူဝ်ႈမၼ်းၸဝ်ႈလႄႈ လႆႈလွတ်ႈတၢင်းဢၼ်ၽြႃးပဵၼ်ၸဝ်ႈ ၸီႇယၢင်ႇပၼ်တၢမ်ႇ ၸွမ်းၼင်ႇဝူတ်ႈဢပျတ်ႈတၢင်းၽိတ်းႁဝ်းၶႃႈၼၼ်ႉၶႃႈယဝ်ႉဢေႃႈ။ ဝႃႈတႄႉမၼ်း ၸဝ်ႈယေႇသုၶရိၸ်ႈ မၼ်းၸဝ်ႈပဵၼ်ၸဝ်ႈပဵၼ်ၽြႃးဢၼ်မူတ်းၸၢင်ႇ၊ မၼ်းၸဝ်ႈဢမ်ႇၽိတ်းဢမ်ႇပိူင်ႈသင်၊ မၼ်းၸဝ်ႈဢမ်ႇမီးဝူတ်ႈဢပျတ်ႈသေဢိတ်း၊ မၼ်းၸဝ်ႈပဵၼ်ၸဝ်ႈဢၼ်ဢဵတ်းလူႁၵ်ႉၵူၼ်းႁဝ်းၶႃႈလႄႈ မၼ်းၸဝ်ႈၸင်ႇလႆႈၶၢမ်ႇတၢႆတၢင်တူဝ်ပုၼ်ႈသူၸဝ်ႈႁဝ်းၶႃႈၵႂႃႇ ၵႃႈၼိူဝ်သဝ်လၵ်းဝႃးမိုဝ်း ႁႂ်ႈၵူၼ်းႁဝ်းၶႃႈလႆႈသၢၵ်ႈသႃႇ ႁႂ်ႈၵူၼ်းႁဝ်းၶႃႈလႆႈၵတ်းယဵၼ်ၶျၢမ်းသႃႇယူႇၶႃႈ။ ၵွပ်ႈၼႆ ၸင်ႇလႆႈႁွင်ႉၸဝ်ႈယေႇသုဝႃႈ ၸဝ်ႈမႅတ်ႉတႃႇ ဝႃႈၼႆၶႃႈယဝ်ႉ။ မႅတ်ႉတႃႇမၼ်းၸဝ်ႈ ယႂ်ႇၼႃႇတႄႉၶႃႈ။ ၽြႃးပဵၼ်ၸဝ်ႈၼႆၵေႃႈ ၵွပ်ႈပိူဝ်ႈၸဝ်ႈယေႇသု ၶၢမ်ႇဢဝ်ဝူတ်ႈတၢင်းၽိတ်းတၢမ်ႇတၢင်တူဝ်ၵူၼ်းႁဝ်းၶႃႈလႄႈ ၽြႃးပဵၼ်ၸဝ်ႈပွႆႇဝၢင်းၶၢင်းပၼ်ဝူတ်ႈဢပျတ်ႈၵူၼ်း တင်းသဵင်ႈတင်းမူတ်းၶႃႈယဝ်ႉဢေႃႈ။ ပေႃးဝႃႈၸိူင်ႉၼႆ ၸွင်ႇၵူၼ်းၵူႈၵေႃႉ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပွႆႇပၼ်ဢပျတ်ႈယဝ်ႉၶႃႈႁိုဝ်။ ႁဝ်းၶႃႈၵူၼ်းၵူႈၵေႃႉ တင်းသဵင်ႈတင်းမူတ်း ၵူႈၵေႃႉၵူႈၵူၼ်း ပဵၵ်ႉသမ်ႉဝႃႈ ယင်းဢမ်ႇယုမ်ႇဢမ်ႇမၢတ်ႈ ဢမ်ႇႁပ်ႉဢဝ်ၽြႃးၸဝ်ႈယေႇသုသေတႃႉၵေႃႈ ၸွင်ႇတေလႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇဝၢင်းၶၢင်းပၼ်ဝူတ်ႈဢပျတ်ႈယူႇၶႃႈႁိုဝ်။ ဢမ်ႇၸႂ်ႈၼင်ႇၵဝ်ႇၶႃႈ ပီႈၼွင်ႉၶဝ်။ ၸဝ်ႈယေႇသု ၶၢမ်ႇတၢႆပုၼ်ႈၵူၼ်းၵူႈၵေႃႉၵူႈၵူၼ်း တင်းသဵင်ႈသေတႃႉၵေႃႈ ၵေႃႉဢၼ်ယင်းဢမ်ႇယုမ်ႇဢမ်ႇႁပ်ႉဢဝ်ၸဝ်ႈယေႇသု မိူၼ်ၸိူင်ႉၼင်ႇ ဢမ်ႇမၢတ်ႈၸဝ်ႈယေႇသု ၶၢမ်ႇတၢႆပုၼ်ႈတူဝ်ၸဝ်ႈၵဝ်ႇၼၼ်ႉ တူဝ်ၸဝ်ႈၵဝ်ႇတေလႆႈၶၢမ်ႇႁင်းၵူၺ်းၼင်ႇၵဝ်ႇၶႃႈယဝ်ႉဢေႃႈ။ မိူၼ်ၸိူင်ႉၼင်ႇ ၶွင်ၽၢၵ်ႇလၢၵ်ႈသွင်ႇ ပိူၼ်ႈပၼ်တီႈႁဝ်း ပေႃးႁဝ်းၶႃႈႁပ်ႉဢဝ် ႁဝ်းၶႃႈၸင်ႇလႆႈ။ တၢင်းဢၼ်ၸဝ်ႈယေႇသု ၶၢမ်ႇတၢႆပုၼ်ႈႁဝ်းၼၼ်ႉၵေႃႈ ၸဝ်ႈယေႇသု ၶၢမ်ႇတၢႆပုၼ်ႈၵူႈၵေႃႉ။ ၵူၺ်းၵႃႈ ၵေႃႉဢၼ်ယုမ်ႇလႄႈ ၵေႃႉဢၼ်မၢတ်ႈၸဝ်ႈယေႇသု ႁႂ်ႈလႆႈၶၢမ်ႇတၢင်တူဝ်ပုၼ်ႈတူဝ်ၸဝ်ႈၵဝ်ႇၼၼ်ႉၸိုင် ၵေႃႉၼၼ်ႉတေလွတ်ႈတႄႉတႄႉၶႃႈ။ ႁဝ်းၶႃႈယၢမ်ႈလႆႈႁၼ် ပီႈၼွင်ႉတႆးၽူႈတွႆႇၽိၼ်ႁဝ်းၶႃႈ ၵမ်ႈၽွင်ႈ ယၢမ်ႈမေႃဢဝ်ၶိူင်ႈတၢင်းလူႇ ယၢမ်ႈမေႃဢဝ်မူၵႆႇ တၢင်းဢၼ်တေလႆႈလူႇ တေလႆႈပုၵ်ႈၸေႃႇ တေလႆႈၵၼ်ႇတေႃး ႁႂ်ႈၽြႃးပဵၼ်ၸဝ်ႈႁပ်ႉဢဝ် ႁႂ်ႈလႆႈပွႆႇဝၢင်းၶၢင်းပၼ်တၢင်းၽိတ်းၸဝ်ႈၵဝ်ႇ တေႃႇထိုင်ဝၼ်းမိူဝ်ႈလဵဝ်ၼႆႉၶႃႈ။ ႁဝ်းၶႃႈယၢမ်ႈလႆႈႁၼ် ၵူၼ်းမၢင်ၵေႃႉ ပေႃးဝႃႈၽိတ်းပိူင်ယဝ်ႉ မီးဝူတ်ႈဢပျတ်ႈယဝ်ႉဝႃႈၼႆ လႆႈႁဵတ်းတၢင်းဢၼ်ပုၵ်ႈၸေႃႇၵၼ်ႇတေႃး ၼင်ႇႁိုဝ်ၽြႃးပဵၼ်ၸဝ်ႈပေႃးတေႁပ်ႉဢဝ်သေလႄႈ ပွႆႇပၼ်ၶၢင်းပၼ်ဝူတ်ႈဢပျတ်ႈၶဝ်ယူႇႁိုဝ်။ ဝႃႈတႄႉမၼ်း ပီႈၼွင်ႉၶဝ် တေႃႈမိူဝ်ႈလဵဝ်ၼႆႉ ႁဝ်းၶႃႈယင်းဢမ်ႇလူဝ်ႇႁဵတ်းတၢင်းလူႇတၢင်းတၢၼ်းသင်ၶႃႈယဝ်ႉ။ ႁဝ်းၶႃႈဢမ်ႇလူဝ်ႇဢဝ်မူၵႆႇဢီႈသင် လူႇပၼ်ၽြႃးပဵၼ်ၸဝ်ႈၶႃႈယဝ်ႉ။ ၵွပ်ႈသင် ၵွပ်ႈပိူဝ်ႈဝႃႈ ၸဝ်ႈယေႇသုမၼ်းၸဝ်ႈ ယင်းပေႃးဢဝ်တူဝ်မၼ်းၸဝ်ႈ ဢဝ်လိူတ်ႈမၼ်းၸဝ်ႈ လူႇတၢၼ်းပၼ်ၽြႃးပဵၼ်ၸဝ်ႈ ပုၼ်ႈႁဝ်းၶႃႈၵူႈၵေႃႉၵူႈၵူၼ်းယဝ်ႉၶႃႈယဝ်ႉ။ ဢမ်ႇလူဝ်ႇႁဵတ်းတၢင်းလူႇထႅင်ႈသေပွၵ်ႈၶႃႈယဝ်ႉ။ တၢင်းလူႇၸဝ်ႈယေႇသုၼၼ်ႉ ပဵၼ်တႃႇသေႇ ၼိၵ်ႉၸထႃႇဝရ ၵမ်းလဵဝ်ၶႃႈယဝ်ႉဢေႃႈ။ လွင်ႈဢၼ်တေဢဝ်တူဝ်တိရိတ်ႉသၢၼ်ႇ လိူတ်ႈတိရိတ်ႉသၢၼ်ႇ ႁဵတ်းတၢင်းလူႇတၢင်းတၢၼ်းၵေႃႈ ဢမ်ႇလူဝ်ႇႁဵတ်းၶႃႈယဝ်ႉ။ တေႃႈမိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇႁဵတ်းသင်ပေႃးၼႆ ပီႈၼွင်ႉၶဝ် ႁဝ်းၶႃႈလူဝ်ႇယုမ်ႇ ႁဝ်းၶႃႈလူဝ်ႇႁပ်ႉ ၽြႃးၸဝ်ႈယေႇသု ၶၢမ်ႇပုၼ်ႈႁဝ်းၶႃႈယဝ်ႉ။ ႁဝ်းၶႃႈလူဝ်ႇယုမ်ႇ ႁဝ်းၶႃႈလူဝ်ႇႁပ်ႉ ၸဝ်ႈယေႇသု ဢဝ်တူဝ်မၼ်းၸဝ်ႈ လိူတ်ႈမၼ်းၸဝ်ႈ သၢၵ်ႈၵၢပ်ႈပၼ်ၽြႃးယဝ်ႉ။ ႁဝ်းၶႃႈလူဝ်ႇယုမ်ႇ ၽြႃးႁပ်ႉဢဝ်လႄႈ ႁဝ်းၶႃႈၸိူဝ်းဢၼ်ယုမ်ႇၸဝ်ႈယေႇသုၵေႃႈ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈ ပွႆႇလွတ်ႈပၼ်ဢပျတ်ႈတၢင်းၽိတ်းႁဝ်းၶႃႈၶႃႈယဝ်ႉ။ ႁဝ်းၶႃႈလူဝ်ႇတၢင်ႇၵျေးၸူး ၽြႃးၸဝ်ႈယေႇသု ဢၼ်ၶၢမ်ႇတၢႆပုၼ်ႈႁဝ်းၶႃႈၼၼ်ႉ တႄႉတႄႉၶႃႈ။ ၵွပ်ႈပိူဝ်ႈၸဝ်ႈယေႇသု ၶၢမ်ႇတၢင်တူဝ်သူၸဝ်ႈႁဝ်းၶႃႈလႄႈ ႁဝ်းၶႃႈ ဢမ်ႇလႆႈၶၢမ်ႇၶႃႈယဝ်ႉ ပီႈၼွင်ႉၶဝ်။ ယႃႇပေႁႂ်ႈတၢင်းဢၼ်ၸဝ်ႈယေႇသုလႆႈၶၢမ်ႇၼၼ်ႉ ပဵၼ်လၢႆလၢႆလွၵ်းလွၵ်းၶႃႈ။ ႁဝ်းၶႃႈယုမ်ႇမၢတ်ႈၸဝ်ႈယေႇသုသေၵမ်း။ ပေႃးယုမ်ႇမၢတ်ႈၸိုင် ႁဝ်းၶႃႈတေလႆႈၵတ်းယဵၼ်ၶျၢမ်းသႃႇၶႃႈ။ ႁဝ်းၶႃႈဢွၼ်ၵၼ်ထွမ်ႇဢဝ်ၵႂၢမ်းၸဝ်ႈယေႇသုသေလႄႈ ႁဝ်းၶႃႈဢွၼ်ၵၼ်ႁဵတ်းၸွမ်းၵူႈၵေႃႉၵူႈၵူၼ်းသေၵမ်း။ မိူဝ်ႈႁဝ်းၶႃႈႁဵတ်းၽိတ်းမႅၼ်ႈဝူတ်ႈဢပျတ်ႈၼၼ်ႉၵေႃႈ ဢမ်ႇလူဝ်ႇၵူဝ် ဢမ်ႇလူဝ်ႇမႆႈၸႂ်ၶီၸႂ်လႅင်ၸႂ်သင်ၶႃႈ။ မၼ်းၸဝ်ႈယင်းဝႃႈ ပိၵ်ႉသမ်ႉႁဝ်းၶႃႈႁဵတ်းၽိတ်းမႅၼ်ႈဢပျတ်ႈတုၸရိူၵ်ႈသေတႃႉၵေႃႈ ဢွၼ်ၵၼ်လႆႈၼွင်ႇတႃႉ မႆႈၸႂ်ဢပျတ်ႈလႄႈ တွင်းပၢၼ်ႇသေၵမ်း။ မၼ်းၸဝ်ႈပွႆႇဝၢင်းၶၢင်းပၼ်ယူႇၶႃႈဢေႃႈ။ မိူဝ်ႈဢွၼ်တၢင်း ႁဝ်းၶႃႈယၢမ်ႈပဵၼ်မႃးၵူၼ်းႁၢႆႉၵူၼ်းမိူၵ်ႈ မီးမႃးဝူတ်ႈဢပျတ်ႈၼမ်ၼႃသေတႃႉၵေႃႈ ၵွပ်ႈပိူဝ်ႈႁဝ်းၶႃႈတွင်းပၢၼ်ႇယဝ်ႉလႄႈ မၼ်းၸဝ်ႈပွႆႇလွတ်ႈပၼ်ယဝ်ႉ။ ႁဝ်းၶႃႈလႆႈၶၢမ်ႇတၢင်းမၼ်းၸဝ်ႈသုၵ်ႉသႂ် ႁႂ်ႈလႆႈပဵၼ်ၵေႃႉဢၼ်မူတ်းၸၢင်ႇၶၢဝ်သႂ်ယဝ်ႉ။ ဢၼ်ၵူဝ်ဢၼ်ၵိူၵ်ႈ ဢၼ်တူဝ်ဢၼ်ၼဝ်ႈ ဢၼ်ပဵၼ်ဝူတ်ႈဢပျတ်ႈၼၼ်ႉ ႁၢႆၵဵင်ႈၵႂႃႇတင်းသဵင်ႈတင်းမူတ်းယဝ်ႉ။ ၵူၺ်းၵႃႈ ပေႃးဢမ်ႇသၢင်ႇတေႃႇလႄႈ သမ်ႉၵႂႃႇႁဵတ်းၺႃးမႅၼ်ႈဝူတ်ႈဢပျတ်ႈဝႃႈၼႆၵေႃႈ ႁဝ်းၶႃႈမီးဢၶႂၢင်ႉဢၼ်တေလႆႈတွင်းပၢၼ်ႇလႄႈ ၽြႃးပဵၼ်ၸဝ်ႈၵေႃႈ ပွႆႇလွတ်ႈပၼ်ဢပျတ်ႈႁဝ်းၶႃႈယူႇဢေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈဢမ်ႇလူဝ်ႇမႆႈၸႂ်ၶီၸႂ်လႅင်ၸႂ်။ ႁဝ်းၶႃႈၵူၺ်းလူဝ်ႇၶတ်းၸႂ်ၵျူဝ်းၸႃးၵမ်ၵျၢင်ႉႁဵတ်းၸွမ်း ဢၼ်ႁဝ်းၶႃႈဢမ်ႇသၢင်ႇတေႃႇ ဢမ်ႇၼၼ်ၵေႃႈ ႁဝ်းၶႃႈဢမ်ႇပူၼ်ႉဢမ်ႇလိူဝ်လႆႈလႄႈ ၽိတ်းပိူင်မႃးၼၼ်ႉၵေႃႈ တွင်းပၢၼ်ႇသေယဝ်ႉ တၢင်ႇပွၵ်ႈမႃး ဢမ်ႇလူဝ်ႇႁဵတ်းထႅင်ႈၵူၺ်းၶႃႈယဝ်ႉ။ တၢင်းၵႄႈၶျွတ်ႈၸဝ်ႈယေႇသု မီးဝႆႉပုၼ်ႈပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၵျေးၸူးမႅတ်ႉတႃႇၽြႃးပဵၼ်ၸဝ်ႈ ဢၼ်ပၼ်ဝႆႉၼၼ်ႉၵေႃႈ မီးဝႆႉပုၼ်ႈပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၵူၺ်းၵႃႈ ၵေႃႉဢၼ်ႁပ်ႉဢဝ်ၼၼ်ႉ ၸင်ႇတေလႆႈၶႃႈ။ ပေႃးဢမ်ႇႁပ်ႉၵေႃႈ ဢမ်ႇၸၢင်ႈလႆႈၶႃႈ။ ဝၼ်းမိူဝ်ႈၼႆႉ ပေႃးႁဝ်းၶႃႈပီႈၼွင်ႉတႆးၵူႈၵေႃႉ ယုမ်ႇမၢတ်ႈႁပ်ႉဢဝ်ၽြႃးၸဝ်ႈယေႇသုဝႃႈၼႆၸိုင် ႁဝ်းၶႃႈဢမ်ႇလူဝ်ႇမႆႈၸႂ်ၶီၸႂ်လႅင်ၸႂ် ပုၼ်ႈတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈႁဝ်းၶႃႈၶႃႈယဝ်ႉ။ လႆႈၶၢမ်ႇတၢင်းဢၼ်ၽြႃးပဵၼ်ၸဝ်ႈပွႆႇဝၢင်းၶၢင်းပၼ်လႄႈ တေလႆႈၵတ်းယဵၼ်ၶျၢမ်းသႃႇ ၵူႈၵေႃႉၵူႈၵူၼ်းယူႇၶႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈရမ်ႇယၼ်ႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။